ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းယူႇတီႈၼႆႈႁေ တိုၵ်းသူၼ်းပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၼေႃႈ ၸိူဝ်းၶႂ်ႈတေႃႇဝတ်းတေႃႇဝႆႉၼေႃႈ ၵေႃႈၵပ်းသိုပ်ႇမႃးတၢင်းၶႃႈၶဝ်လႆႈၼေႃႈ။ ပေႃးလုၵ်ႉတၢင်ႇၼၢႆးၸၢင်ႈႁေ ၶဝ်ႈမႃးယူႇၼႂ်းပေႃးရိသတ်းၶႃႈၶဝ်ၼႆႉ ပေႃးဝႂ်ၸႅင်ႈဢွၵ်ႇမူတ်းဢႃႇယုၼႆႉ ယူႇတီႈ 8,000 ဝၢတ်ႇၼႆၼေႃႈ။ ပေႃးဝႃႈ လုၵ်ႈၶႃႉၵဝ်ႇႁဝ်း ဢၼ်ယၢမ်ႈမႃးႁဵတ်းတၢင်းႁဝ်းၼႆႉ ၼၼ်ႉႁမ်ႉ ယူႇတီႈ 7,000 ဝၢတ်ႇ။ ပေႃးဝႃႈပဵၼ်ပေႃးရိသတ်း 2022 ၼႆႉသမ်ႉ 7,500 ဝၢတ်ႇၼႆၼေႃႈ။ ယဝ်ႉၵေႃႈ ပေႃးရိသတ်း 2022 ၼႆႉ ႁပ်ႉထိုင်ဝၼ်းထီႉ 25 ၼႆႉၵူၺ်းၶႃႈၼေႃႈ။ ပေႃးပီႈၼွင်ႉႁဝ်းၶဝ် ၵေႃႉလႂ်ၵေႃႉၼိုင်ႈ လႆႈယိၼ်းတၢင်းၼၢႆးၼႃႈ ၵပ်းသိုပ်ႇဢမ်ႇလႆႈလႄႈသင်ၼႆၼေႃႈ တိတ်းတေႃႇဢမ်ႇလႆႈလႄႈသင်ၼႆ ဢၼ်ပဵၼ်ပေႃးရိသတ်း 2022 ၼႆႉၶႃႈၼႃႈ ၵပ်းသိုပ်ႇတွင်ႈထၢမ်မႃးတၢင်းၶႃႈၶဝ်လႆႈ။ ယဝ်ႉၵေႃႈ ပေႃးမႃးႁဵတ်းဝတ်းဝႆႉတၢင်းႁဝ်းၶႃႈၼေႃႈ ပေႃးမႃးႁဵတ်းဝတ်းဝႆႉတၢင်းၶႃႈၶဝ်ၼႆႉ ယုမ်ႇယမ်လႆႈ ဢမ်ႇၺႃးလႅၼ်ၺႃးၵဝ်းႁူဝ်ပၢၵ်ႇတဵမ်ၶႃႈ။ ၶႃႈၶဝ်ႁဵတ်းၵၢၼ်မႃးၶၢဝ်းတၢင်း 13 ပီၼႆႉၼေႃႈ ဢၼ်ယၢမ်ႈလႅၼ်ယၢမ်ႈၵဝ်းၼႆႉ ပႆႇယၢမ်ႈမီးသေပွၵ်ႈၶႃႈၼေႃႈ။ သူၼ်ႇတႃႇၵႃႈၶၼ်ၼႆႉၵေႃႈ ထိုင်မိုၼ်ႇသေပွၵ်ႈၼေႃႈ။ ယဝ်ႉၵေႃႈ ၵႃႈၶၼ်တၢင်းႁဝ်းၶႃႈ ႁဝ်းၶႃႈယုမ်ႇယမ်ဝႃႈ သႃႇလိူဝ်ပိူၼ်ႈၼေႃႈ။ ၼမ်ႉမျၢတ်ႈၵမ်းလႆႈ ဢမ်ႇၵိၼ်ႁႃႉၼႆ ၵိၼ်ယူႇ ၵူၺ်းၵႃႈ ဢမ်ႇၵိၼ်ၼမ်။ ယဝ်ႉၵေႃႈ ယူႇတီႈသူၼ်ႇတူဝ်ၶႃႈၶဝ်ၵေႃႈ မီးငိုၼ်းလိူၼ်ၼေႃႈ ႁဵတ်းၵၢၼ်ပၼ်ၼႂ်းပေႃးရိသတ်း ယဝ်ႉၵေႃႈ ၵိၼ်ပႃးသႅၼ်းၶႃႈၼေႃႈ မီးငိုၼ်းလိူၼ်ၶႄႇ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ၸိူဝ်းယုမ်ႇယမ်ဝႆႉဝၢင်းၸႂ်ႁဝ်းၼႆႉ ၵပ်းသိုပ်ႇတွင်ႈထၢမ်လႆႈ။ ယုၵ်ႉတူဝ်ယၢင်ႇ ပီႈၼွင်ႉႁဝ်းၶႃႈ ၶဝ်ႈၵႂႃႇတူၺ်းၵုမ်ႇပၼီႇ 55 ၼႃႇ ၼႂ်းဝႅပ်ႉသၢႆႉၵေႃႈမီး ၼႂ်းၾဵတ်ႉပုၵ်ႉ ယူႇထုပ်ႉၵေႃႈမီး ၼႂ်းၽဵတ်ႉၵေႃႈမီးၼႆႉ ၶႃႈၶဝ်လူင်းဝႆႉလၢႆၶျွင်ႈတၢင်းၼေႃႈ။ ယဝ်ႉၵေႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ် ၸိူဝ်းဢၼ်မိုဝ်းမႂ်ႇ ဢၼ်တိုၵ်ႉၶႂ်ႈႁႂ်ႈသျဵဝ်ႇသျဵဝ်ႇလင် ၽၢႆႇၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ၽဵတ်ႉလင် ၸိူဝ်းၼႆႉၼႆႉ ၵပ်းသိုပ်ႇတၢင်းၶႃႈၶဝ်မႃးၼေႃႈ။ ၼင်ႇႁိုဝ်ပေႃးတေမီးတီႈတၢင်း မိူၼ်ၼင်ႇတူဝ်ၶႃႈၼႆႉ ၶႃႈႁတ်းလၢတ်ႈႁူဝ်ပၢၵ်ႇတဵမ်ၶႃႈၼေႃႈ။ ၶႃႈပၼ် မိူဝ်ႈပီၵၢႆၼႆႉ ၶႃႈမီးတူဝ်တႅၼ်း ၽူႈသူင်ႇၵၢၼ်ၶႃႈ 40 ပၢႆၼေႃႈ။ ပီၼႆႉတႄႉ မီး 40 ပၢႆ ၸိူဝ်းဢၼ်ၶဝ်လႅတ်းပဵၼ်ၵၢၼ်ၼေႃႈ ၶဝ်ၵေႃႈတႅၵ်ႇတူဝ်ဢွၵ်ႇၵႂႃႇႁေ ၵႂႃႇသူင်ႇပေႃးရိသတ်းႁင်းၵူၺ်းၼႆႉၵေႃႈမီး ၵႂႃႇႁႃတီႈယုမ်ႇယမ်ႁင်းၵူၺ်းၼႆႉၵေႃႈမီးၼေႃႈ။ ၵွပ်ႈၼၼ် ၸိူဝ်းပဵၼ်တူဝ်တႅၼ်းၶႃႈၼႆႉ ၶႃႈပၼ်ၶႃႈသွၼ်ၵၢၼ်ၵူႈလွင်ႈၼေႃႈ ႁဵတ်းႁိုဝ်လွင်ႈသင်ၼႆႉ ၶႃႈယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ ၸၢမ်းဢုပ်ႇတူၺ်း ၸိူဝ်းဢၼ်ပိူၼ်ႈလူင်းဝီႇတီႇဢူဝ်ႇ ၸိူင်ႉၼင်ႇၶႃႈလူင်းၼၼ်ႉ လူင်းၶႅပ်းႁၢင်ႈ ၸိူင်ႉၼင်ႇၶႃႈလူင်းၼၼ်ႉ ၵပ်းသိုပ်ႇတွင်ႈထၢမ်ၶဝ်တူၺ်း။ ၼႂ်းၶူင်းၵၢင်ၼႆႉ မၼ်းတေမီးၵႂၢမ်းလပ်ႉဢၼ်ဝႃႈ ဢၵျၢၼ်ႇတူႇ ယၢၼ်ႇတူႇ တႄႉၼႆဝႃႈ မၢၼ်ႈၶဝ်ဝႃႈ ပေႃးတၢင်းႁဵတ်းမိူၼ်ၵၼ်ၵေႃႈ ၼႆဝႃႈၼႃႇ လၢႆးႁဵတ်းၶႂၢင်ၵၼ် ၼႆဝႃႈၼႃႇ။ ၵေႃႈ ပေႃးတၢမ်းလၵ်းၼႆႉ ပေႃးႁဝ်းမီးယိူင်းဢၢၼ်းမိူၼ်ၵၼ်ၼႆႉ ႁဝ်းတေပဵၼ်ၶဵၼ်ၵၼ် ၼႆဝႃႈ ပေႃးပဵၼ်ၽၢႆႇမၢၼ်ႈ ပဵၼ်ၽၢႆႇတႆး။ ၵူၺ်းၵႃႈ တွၼ်ႈတႃႇၶႃႈတႄႉ ၶႃႈဢမ်ႇဝူၼ်ႉဝႃႈ ၽႂ်ပဵၼ်ၶဵၼ်။ ၼိုင်ႈ ၵူၼ်းမႃးႁဵတ်းမိူၼ်ၶႃႈၼမ်ၵႃႈႁိုဝ်ၼႆႉ ၼိုင်ႈ ၶဵၼ်ယုၵ်ႉၸၼ်ႉလိၵ်ႈတႆး သုင်ထိုင်ၶၼၢတ်ႈၼေႃႈ။ ၼိုင်ႈ ၵူၼ်းမႃးယိူင်ႈၶႃႈၼမ်ၵႃႈႁိုဝ် ၼိုင်ႈ ၶဵၼ်ယုၵ်ႉၸၼ်ႉၵႂၢမ်းတႆး ၼမ်လိူဝ်ၶၼၢတ်ႈ။ ယွၼ်ႉပိူဝ်ႈဝႃႈ လွင်ႈႁဵတ်းၵၢၼ် ၵဵဝ်ႇၵပ်းဝတ်းဝႆႉ ၼႂ်းမိူင်းထႆးၼႆႉ ၵူၼ်းႁႅင်းၵၢၼ် ၵူၼ်းတႆး တေဢမ်ႇလႆႈၺႃးလႅၼ်ၺႃးၵဝ်း။ ယဝ်ႉၵေႃႈ ၵူၼ်းတႆး တေလႆႈႁူႉၶဝ်ႈထိုင် ၼိူဝ်ႉတႄႉမၼ်း တေလႆႈႁူႉထိုင်လွင်ႈတႄႉမၼ်းၼႆလႄႈ ၵွပ်ႈပိူဝ်ႈၼၼ်လႄႈ မၢင်ၸိူဝ်းၶႃႈၼႃႇ ၸိူဝ်းဢၼ်ဝီႇတီႇဢူဝ်ႇၶဝ်လင်လင်ၼၼ်ႉ ၶဝ်ဢမ်ႇယွမ်းၸွမ်းႁွႆးၽႃႉၼႃႈသဵမ်ပိူၼ်ႈ ၶဝ်ဢမ်ႇယွမ်းႁပ်ႉၼမ်ႉလၢႆးဢၢႆပၢၵ်ႇပိူၼ်ႈ ႁႂ်ႈယွမ်းႁဵတ်းၵူၼ်းၸွမ်းလင်ပိူၼ်ႈၼၼ်ႉၼႃႇ ၶႃႈသေလၢႆတႄႉတႄႉၶႃႈၼႃႇ။ ၶႃႈငိၼ်းဢီးလူၶဝ် မိူၼ်ၼင်ႇတူဝ်ၶႃႈၼႃႇ ႁဵတ်းၵၢၼ်မႃးၶၢဝ်းတၢင်း 13 ပီၼႆႉၼေႃႈ ၸိူဝ်းပီႈၼွင်ႉမိူင်းမိတ်ႈ ၸိူဝ်းႁူႉၸၵ်းၶႃႈၵေႃႈ တေႁူႉယူႇ။ ပေႃးၵွမ်ႉဝႃႈ ၶႃႈႁဵတ်းၵိၼ်ၵႃႈႁႅင်း ဝၼ်း 300 400 ၵူၺ်းၼႆႉ ၶႃႈဢမ်ႇမႃးထိုင်သဵၼ်ႈတၢင်းၼႆႉလႆႈ ၶႃႈဢမ်ႇမႃးထိုင် တေႃႇပေႃး ၼႂ်း 100 ၼႆႉ 60% ၼႆႉ ၶႃႈဝူၼ်ႉဝႃႈ ၶႃႈတဵမ်ထူၼ်ႈၼေႃႈ။ ပေႃးဝႃႈၶႃႈႁဵတ်းၵိၼ်ၵၢၼ်လၢႆဝၼ်းၼႆႉ ၶႃႈတေဢမ်ႇမႃးထိုင်တီႈၼႆႈလႆႈ။ သူၼ်ႇၼိုင်ႈၵေႃႈ ယွၼ်းယိၼ်းၸူမ်းၸွမ်း ၸၢတ်ႈပၢၼ်ၶႃႈ တီႈလႆႈၵိူတ်ႇမႃး ၺႃးပၢၼ်ယုၵ်ႉမီႇတီႇယႃႇႁိူင်းၼေႃႈ။ ယဝ်ႉၵေႃႈ လႆႈဢဝ်မီႇတီႇယႃႇသေလႄႈ ပိူင်ထွင်ႇ ႁႂ်ႈပေႃး ၼႃႈၵၢၼ်ပေႃးဢွင်ႇၼႃႇၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ၸၢမ်းႁဵတ်းတူၺ်းၶႃႈ။ သူၼ်ႇၼိုင်ႈၵေႃႈ ယွၼ်းယိၼ်းၸူမ်း ပီႈၼွင်ႉႁဝ်းၶႃႈ တီႈယုမ်ႇယမ်တၢင်းၶႃႈလႄႈ မႃးၸၢင်ႈတၢင်းၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉႁဝ်းၶႃႈၵေႃႈ ဢမ်ႇၺႃးလႅၼ်ၺႃးၵဝ်း ပေႃးမႃးၸၢင်ႈတၢင်းႁဝ်း။ ယဝ်ႉၵေႃႈ ပီၵၢႆၼႆႉ လုၵ်ႈၶႃႉၶႃႈမီး 1400 ထိုင် 1700 ၶႃႈၼႃႇ။ ပီ 2024 ၼၼ်ႉ ပီ 2026 ၼႆႉ ဢိင်ၼိူဝ်ငဝ်းလၢႆးၵူႈလွင်ႈလွင်ႈႁေ ယဝ်ႉၵေႃႈ လုၵ်ႈၶႃႉၶႃႈ တေမီးယူႇ 900 ပၢႆၵူၺ်း။ ၼႂ်း 900 ပၢႆၼႆႉ မႃးႁူပ်ႉလူမ်ၵၼ်မူတ်းမူတ်းၼႃႇ ပႃးတဵမ်တေႃႇဝတ်ႉသင်သင်။ ဢၼ်ႁဵတ်းဝတ်ႉပီၼႆႉၼႆႉၵေႃႈ တေမီးယူႇ 700 ပၢႆၼေႃႈ။ ၵွပ်ႈၼၼ်လႄႈ ယွၼ်းယိၼ်းၸူမ်းပီႈၼွင်ႉဢူၺ်းၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်း တီႈမႃးၸၢင်ႈတၢင်းႁဝ်းၶႃႈ တီႈမႃးပၼ်ႁႅင်းတၢင်းႁဝ်းၶႃႈ။ ယဝ်ႉၵေႃႈ တွၼ်ႈတႃႇၼွင်ႉၼွင်ႉၶဝ် ဢၼ်ယူႇမိူင်းထႆး ဢၼ်ႁဵတ်းၵၢၼ်ယၢပ်ႇၽိုတ်ႇၶၢၼ်ၸႂ်ႁေ ၼင်ႇႁိုဝ်ၵၢၼ်ပေႃးတေဢွင်ႇမၢၼ်ၼႃႇ တေလႆႈႁဵတ်းႁိုဝ်ၼႆ ယိၼ်းလီႁပ်ႉတွၼ်ႈၼေႃႈ။ ၶႃႈ သၢႆငၢၼ်းၶႃႈ ပီၵၢႆ 40 ပၢႆ ၶႃႈၵေႃႈလၢတ်ႈၼႄလွင်ႈလၢႆးႁေ သွၼ်ၵၢၼ်ပၼ်။ ပီၼႆႉၵေႃႈ ပေႃးမႃးႁူပ်ႉလူမ်ၸူးလုမ်းတုမ်ၵၼ်ၼႆႉ တေမီးယူႇ 10 ပၢႆ။ ဢၼ်ၼႂ်းၼႃႈလၵ်းလၵ်းတႄႉ ဢၼ်လႆႈလုၵ်ႈၶႃႉၼိုင်ႈၵေႃႉၼႆႉ 30 ၶိုၼ်ႈၼိူဝ် တေႃႇထိုင် 100 ၸိူဝ်းၼႆႉတႄႉ မီးႁႃႈၵေႃႉၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းယိၼ်းၸူမ်း ၵူႈၵေႃႉၵူႈၵူၼ်း တီႈဝႆႉဝၢင်းၸႂ်တၢင်းၶႃႈၶဝ်ၼေႃႈ။ ပေႃးဝႃႈမႃးပဵၼ်သၢႆငၢၼ်းတၢင်းၶႃႈ ပေႃးဝႃႈမႃးပဵၼ်ထိမ်းငၢၼ်းတၢင်းၶႃႈ ဢမ်ႇၵႂႃႇတၢင်းလႂ်ၼႆ ႁဝ်းၶႃႈၸွႆႈ ယဝ်ႉၵေႃႈ ၶေႃႈမုၼ်းႁဝ်းၶႃႈၵေႃႈ ပွၼ်ႈပၼ်ၶႃႈၼႃႇ။ မိူၼ်ၸိူင်ႉၶႃႈၼႆႉ ၶႃႈ လင်သေတႃႉၵေႃႈ ၶႃႈပဵၼ်လင်ပၢၼ်ႉၼေႃႈ၊ ၶႃႈပဵၼ်ရပူပ်ႇလင်ပၢၼ်ႉႁေ ယဝ်ႉၵေႃႈ ပွၼ်ႈပၼ် ပီႈၼွင်ႉဢူၺ်းၵေႃႉ သၢႆငၢၼ်းၶႃႈ ၽူႈသူင်ႇၵၢၼ်ၶႃႈၼၼ်ႉၼေႃႈ။ ၶႃႈပွၼ်ႈပၼ်ၶဝ် မၢင်မဵဝ်း ၶႃႈတေဢမ်ႇလၢတ်ႈ ၶႃႈတေႁႂ်ႈ ပီႈၼွင်ႉဢူၺ်းၵေႃႉၶႃႈလၢတ်ႈ သၢႆငၢၼ်းၶႃႈလၢတ်ႈ တူဝ်တႅၼ်းၶႃႈလၢတ်ႈ ၶႃႈတေယူႇရပူပ်ႇလင်ပၢၼ်ႉႁေ။ ယွၼ်ႉပိူဝ်ႈသင်လႄႈ ၶႃႈႁဵတ်းၸိူင်ႉၼၼ်ၼႆ ပေႃးဝႃႈၶႃႈပၼ်ႁႅင်း ၸိူဝ်းၶဝ်ၸိူဝ်းၼၼ်ႉ ဢွၵ်ႇမီႇတီႇယႃႇ သူၼ်ႇၶႃႈ ၶႃႈပုင်ႇတႅၵ်ႈၼႂ်း 1000 ၼၼ်ႉၼႃႇၶႃႈလႄႈ ၶႃႈလႆႈ 300 ၼႃႇ။ ၵူၺ်းၵႃႈ ၶႃႈသမ်ႉဢမ်ႇမီးတူဝ်တႅၼ်းၵေႃႉလဵဝ်ၶႃႈ၊ ၶႃႈမီးတူဝ်တႅၼ်း 10 ၵေႃႉ။ သင်ဝႃႈၼႂ်း 10 ၵေႃႉၼၼ်ႉ ၶဝ်ၵႂႃႇႁႃလႆႈမႃး 1 ဝၼ်းၼႆႉ 10 ၵေႃႉၼႃႇ ၶႃႈၵေႃႈပေႃးလႆႈၼႃႇ 3000 ၸွင်ႇၸႂ်ႈ။ ၵူၺ်းၵႃႈ လွင်ႈႁဵတ်းၵၢၼ်ၸိူင်ႉၼႆတႄႉ ပီႈၼွင်ႉၶဝ် တိုၼ်းတေႁူႉဢေႃႈၼေႃႈ၊ မၼ်းပၢႆၵၼ်လႆႈ မၼ်းတိုၼ်းလႆႈတီႈဢေႇသုတ်း 500 ထိုင် 700 ၼႆႉၼေႃႈ တီႈၽၢၼ်ႇတူဝ်တႅၼ်း။ ၵူၺ်းၵႃႈ ၵမ်ႈၼမ်တႄႉ ၶႃႈၵေႃႈ ဢဝ်ၼမ်ႉယၢတ်ႇၼမ်ႉတွၼ်း တီႈပီႈၼွင်ႉဢူၺ်းၵေႃႉ ၽူႈသူင်ႇၵၢၼ်ၽၢၼ်ႇၶႃႈ ၶႃႈဢဝ် 500 ထိုင် 700 မၢင်ပွၵ်ႈမၢင်လႂ်ၼႆႉ ၽူႈသူင်ႇၵၢၼ်ၶႃႈ တင်းလႆႈၼမ်လိူဝ်ၶႃႈၵွၼ်ႇၼႃႇ။ ပေႃးပဵၼ်တၢင်ႇတီႈၼႆႉ ၶဝ်တေ ဢၼ်ၵူၼ်းႁဵတ်းယၢပ်ႇၼၼ်ႉ ၶဝ်တေဢဝ်ၼမ်လိူဝ်သေ ၵူၼ်းဢၼ်ပေႃးယၢပ်ႇၼေႃႈ။ ပုင်ႇတႅၵ်ႈမၼ်းမျၢတ်ႈ 1500 ၶဝ်တေပၼ် ၵူၼ်းၶႄႈယုၵ်ႉဢေႇၵသၢၼ်မႃးတီႈၼႆႈ ၶဝ်တေပၼ် 500 ၵူၺ်းၵႃႈ ၶႃႈသမ်ႉပၼ် 1000 မၢင်ပွၵ်ႈပၼ် 700 မၢင်ပွၵ်ႈပၼ် 800 ၶႃႈပၼ်ၶိုင်ႈပႃးလိူဝ်။ ပေႃးပုင်ႇတႅၵ်ႈ မၼ်းလႆႈၼမ်ႉယၢတ်ႈ 1600 ၼႆၼေႃႈ ၶႃႈတေမႅင်ႇ ႁဝ်းဝႃႈ 1500 ႁႂ်ႈၵွၼ်ႇလႃႈ ၼမ်ႉယၢတ်ႈလႆႈ 1500 ၼႃႇ ၶႃႈတေဢဝ် 700 တေပၼ်ၶဝ် 800 ၸႃႉၵႂႃႇၸိူဝ်းၼၼ်ႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉဢူၺ်းၵေႃႉႁဝ်းၶဝ် ၸိူဝ်းဢၼ်ၶႂ်ႈၸႂ်ႉမီႇတီႇယႃႇႁႄလႄႈ ႁဵတ်းၵၢၼ်ၵႂႃႇၼၼ်ႉ သင်ဝႃႈၼေႃႈ ၸဝ်ႈၵဝ်ႇမီးၼမ်ႉၸႂ်ၸႅတ်ႈၸၢင်ႇ ဢမ်ႇမေႃလႅၼ်မေႃၵဝ်း မီးၼမ်ႉၸႂ်ၶႂ်ႈယုၵ်ႉလိၵ်ႈတႆးႁႂ်ႈႁိူဝ်ႈ ၶႂ်ႈယုၵ်ႉၵႂၢမ်းတႆးႁႂ်ႈၶိုတ်းပၢၼ် ၼင်ႇႁိုဝ်တေလူင်းႁႄ ႁႂ်ႈပဵၼ်လၢႆးလႆႈ တၢင်းမီႇတီႇယႃႇ တၢင်းဝီႇတီႇဢူဝ်ႇၼႆၵေႃႈ ၵပ်းသိုပ်ႇတွင်ႈထၢမ်ၶႃႈမႃး။ ႁၢမ်းထႅင်ႈလွင်ႈၼိုင်ႈ တေမီးၵူၼ်းသုၼ်ႇၼိုင်ႈ ႁၢမ်းၶႂ်ႈလူင်းဝီႇတီႇဢူဝ်ႇယူႇ ႁၢမ်းၶႂ်ႈလူင်းၶႅပ်းႁၢင်ႈယူႇ ၵူၺ်းၵႃႈ ႁၢမ်းၶႂ်ႈႁဵတ်းၵၢၼ်ၼႆ ၸိူဝ်းၼၼ်ႉၵေႃႈ ၶႃႈယိၼ်းလီႁပ်ႉတွၼ်ႈၶႃႈၼေႃႈ။ ၵပ်းသိုပ်ႇတွင်ႈထၢမ်ၶႃႈမႃး။ ၵမ်းၼႆႉ ပေႃးဝႃႈ ၸိူဝ်းဢၼ်ဢဝ်ၶႅပ်းႁၢင်ႈၶႃႈၵႂႃႇလူင်း ဝီႇတီႇဢူဝ်ႇၶႃႈၵႂႃႇလူင်းၼႆ ၼၼ်ႉသင်ဝႃႈမၼ်းၽိတ်းမႃးၼႆၵေႃႈ ဢမ်ႇၵဵဝ်ႇၶွင်ႈ။ ဢေႃႈ ၶႃႈၶႂ်ႈႁႂ်ႈ တိၵ်ႉတွၵ်ႉၶႃႈလင် ၶႃႈၶႂ်ႈႁႂ်ႈၽဵတ်ႉၶႃႈလင် ၶႃႈၶႂ်ႈႁႂ်ႈယူႇထုပ်ႉၶႃႈလင်လႄႈ ၶႃႈလူင်းပၼ်ၵူၺ်း လွင်ႈၼၼ်ႉဢုပ်ႇၵၼ်ဢဝ်ႁင်းသူၼႆၵေႃႈ ထႅင်ႈလွင်ႈၼိုင်ႈ ၸဝ်ႈၵဝ်ႇၵေႃႈ တေမီးဝီႇတီႇဢူဝ်ႇလူင်း တၢင်းၽၢႆႇသူဝ်ႇသျႄႇမီႇတီႇယႃႇၶႃႈၼေႃႈ။ ဢေႃႈၶႃႈ ယွၼ်းယိၼ်းလီယိၼ်းၸူမ်း ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းယူႇတီႈၼႆႈႁေလႄႈ တိုၵ်းသူၼ်းထိုင်ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ် တႃႇတေႁဵတ်း GI ၼႆၵေႃႈ တၢင်းၶႃႈၵဵပ်းဝႆႉ ၵႃႈၶၼ် တင်ႈဝႆႉယူႇတီႈ 7,000 ဝၢတ်ႇ ယဝ်ႉၵေႃႈ ၵဵပ်းငိုၼ်းဝႆႉ 2,000 ဝၢတ်ႇၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ ပၢႆႉပၢႆး။